သုင်ၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ဢၢႆႈလွၼ်ႇႁၢႆႉပႅတ်ႈလၢႆတႆး လွၼ်ႇတႆး ပဵၼ်မူႇပဵၼ်ၸုမ်းပဵၼ်ၵႅင်ႉ တႅင်း ပေႃးၵႃႉ ၵၢတ်ႇၼတ်း ၼႂ်းသၼ်သၢႆးၼႆႉၵွၼ်ႇၼႃႇ။ ပူၼ်ႉမႃးဝၼ်းသွင်ဝၼ်းၼႆႉၵေႃႈ တႅင်း မၢတ်ႇၸဵပ်းႁၢဝ်ႈႁႅင်းၵေႃႉၼိုင်ႈ ၵေႃႉၼိုင်ႈၵေႃႈ မၢတ်ႇၸဵပ်းပေႃးႁႅင်း။ မႃးမိူဝ်ႈၼႆႉထႅင်ႈ ၶၢဝ်းယၢမ်း 4 မူင်းၵၢင်ၼႂ် ၼႆႉၼႃႇ ႁၼ်ၼႆႉၼႃႇ ၼႆႉ ၸိူင်ႉၼၼ်ၼႆႉ ယွင်ႈပႅတ်ႈလၢႆဝႃႈ ပႅတ်ႈလၢႆႁိုဝ်ၼႆႉ ပေႃးမိူၼ်ၼႆ ပေႃႈမႄႈပီႈၼွင်ႉ သုမ်ႇသင်ႇသွၼ်လုၵ်ႈသူၼႆႉ ပေႃးမိူၼ်ၼႆမႃးၼႆႉ မႃးလႆႈၼႃႇၵူၼ်းတင်းၼမ် မၼ်းတိုၵ်ႉၶဝ်ႈမႃးၼႂ်းမိူင်းထႆး ဢၼ်ပၢႆႈမိူင်းႁဝ်း ပေႃးယူႇဝႃႈဢမ်ႇလႆႈဢႃႈ သုၵ်ႉသၵ်ႉတုၵ်ႉၶ ဢွၼ်ၵၼ်ပၢႆႈမႃးမိူင်းၼႆႉ သမ်ႉမႃးႁဵတ်းၸိူင်ႉၼႆ မႃးႁဵတ်းၸိူင်ႉၼႆၼႆႉ ဢသၢၵ်ႈဢွၼ်ႇ 17 18 ဢၼ်လႂ်ၼႃႇ။ လွၼ်ႉဝႃႈၸိူင်ႉဝႃႈ မီးဝတ်း 10 ပီဢၼ်ၼႆႉ မီးပေႃႈမႄႈယူႇမိူင်းၼႆႉ မႃးယႂ်ႇမိူင်းၼႆႉ ဢီႈလႂ်ၵေႃႈ တင်ႈမူႇတင်ႈၸုမ်း ႁဵတ်းႁႂ်ႈ ၵူၼ်းဢၼ်ႁဵတ်းၵၢၼ်ၼၼ်ႉ ပဵၼ်ၼၵ်ႉသိုပ်ႇသႃႇၸိူဝ်းၼၼ်ႉ မႃးႁဵတ်းလိၵ်ႈႁဵတ်းသင် လိုၼ်းမီးလွၼ်ႉၵျွင်းဝႃႈၸိူဝ်းၼၼ်ႉၼႆႉ ဢၼ်ပိူၼ်ႈႁဵတ်းလီႁဵတ်းသင်ၼႆႉ ပိူၼ်ႈၼႃႇၼႆႉ ပေႃးမိူဝ်ႈၼႆႉ ပႃၼဝ်ႈတူဝ်ၼဝ်ႈတၢင်းသႃႇၼႆႉ ပေႃးမိူဝ်ႈၼႆႉ ပိူၼ်ႈတေၸင်းတႆး ၵူၼ်းဢၼ်ယူႇမႃးၼႆႉ ဢၼ်ႁဵတ်းၵၢၼ်ႁဵတ်းငၢၼ်းၼႆႉ ပေႃးမိူဝ်ႈၼႆႉ ပီႈၼွင်ႉၽႂ်ၵေႃႈ လူဝ်ႇသၵ်ႉဝႆႉသဵင်ႈ ပေႃးမိူဝ်ႈၼႆႉၼႃႇ။ မၼ်းလီႁဵတ်းၸိူင်ႉၼႆ လၢႆးဢၼ်သူႁဵတ်းယူႇၼၼ်ႉၼႆႉ မၼ်းပိူၼ်ႈဢၢမ်းသူလွၵ်ႇၵျႃႉ ပေႃးၵျႃႉမိူဝ်းလွႆတႆးလႅင်းမၼ်း မိူဝ်းဝၢၼ်ႈႁႆးမၼ်း ယူႇလႂ်ၵေႃႈ မိူဝ်းႁဝ်း မိူဝ်းတင်ႈမူႇမိူဝ်းႁဝ်းၼႆႉ ပေႃးႁႃႉ ယႃႇမႃးတင်ႈၼႂ်းမိူင်းပိူၼ်ႈ မၼ်းမီးလွင်ႈသင် မီးပိူၼ်ႈဢၢမ်းၼႃႈသူလေႃႇ။ မၼ်းတေႁဵတ်းႁႂ်ႈၵူၼ်းဢၼ်ႁဵတ်းၵၢၼ်ႁဵတ်းငၢၼ်း ၶႂ်ႈႁဵတ်းၵၢၼ်ႁဵတ်းငၢၼ်းမၼ်းၼႃႇ မႃးႁဵတ်းၵၢၼ်ႁဵတ်းငၢၼ်း ပိူၼ်ႈပၢႆႈတီႈမႆႈ မႃးႁႃတီႈၵတ်း သမ်ႉမႃးႁဵတ်းၼႆ။ မၢင်ၵေႃႉ ၼႆႉ လမ်းႁႅမ်ၼႆႉ ပဵၼ်ၵူၼ်းထႆးၼႆႉၼႃႇ ႁႅမ်ပိူၼ်ႈတၢႆ ၵႂႃႇတူၺ်းၼႃႈ ၵႂႃႇလဵၼ်ႈသၼုၵ်ႉၵိူဝ်ႇ လဵၼ်ႈဢၼ်ၼႆႉ ပေႃးမိူၼ်ၼၼ်ၼႆႉ တူၺ်းၼႆႉ မၼ်းၼႃႇၵႄႈၼႆႉ ၵူၼ်းဢၼ်မႃးႁဵတ်းၵၢၼ်ႁဵတ်းငၢၼ်း တီႈၶဝ်မႃးမႂ်ႇ ႁဵတ်းဝတ်းႁဵတ်းပႂ်မႂ်ႇၸိူဝ်းၼႆႉ ဢၼ်ပႂ်ႉပိူၼ်ႈႁဵတ်းပႂ်ႉပေႃးၶႅမ်ႉလႅပ်ႈၸိူဝ်းၼႆႉ ဢူၼ်ႈၽဵဝ်ႈမႃးၼႆႉ မၼ်းတေၼႃႇၸိူဝ်းၼၼ်ႉၵူၺ်း။ မၼ်းတေၼႃႇ ပေႃႈမႄႈပီႈၼွင်ႉ ၵူၼ်းမီးပီႈၼွင်ႉ ပီႈလုၵ်ႈပီႈလၢၼ်ၼႃႇ တွင်ႈသင်ႇတွင်ႈသွၼ်ၽွင်ႈယူႇၼႆႉ မၼ်းလီပၼ်ပဵၼ်ၸိူင်ႉၼႆၼႃႇ မၼ်းလီပၼ်ႁႂ်ႈပဵၼ် မၼ်းတေၼႃႇၵူၼ်းတင်းၼမ် ႁဵတ်းႁႂ်ႈပိူၼ်ႈၸင်းဝႃႈ ၶၢဝ်ႇဢၼ်မၢၼ်ႈ ပျႃႉသၼ်ႇတႃႉ ယွၼ်းၵႃႈႁႅင်းၵၼ် ပိူၼ်ႈပေႃးၸင်းဢေႃႈ သႃႇသူမ်မႃးလႆႈ မႃးလႆႈ တႆးယႂ်ႇ မိူဝ်ႈသွင်သၢမ်ဝၼ်းမႃးၼႆႉ လၢဝ်းလိူၼ်သွင်လိူၼ်ၼႆႉ ပဵၼ်တႆးယႂ်ႇ တႆးယႂ်ႇ ပဵၼ်တႆး ပဵၼ်ယၢင်ႇလႃႇလႃႇ ပဵၼ်ၶၢဝ်ႇဢမ်ႇလီလႃႇလႃႇ ၶၢဝ်ႇႁဵတ်းႁႂ်ႈပိူၼ်ႈၸင်း ႁဵတ်းႁႂ်ႈယူႇယၢပ်ႇ ၵူၼ်းဢၼ်ႁဵတ်းၵၢၼ်ႁဵတ်းငၢၼ်းမၼ်း ၶႂ်ႈႁဵတ်းၵၢၼ်ႁဵတ်းငၢၼ်းၸိူဝ်းၼႆႉ ဢၼ်မႃးႁဵတ်းၵၢၼ်ႁဵတ်းငၢၼ်း ဢၼ်တီႈၶဝ်မႃးမႂ်ႇၸိူဝ်းၼႆႉ တေယၢပ်ႇၼႆႉ ယၢပ်ႇၸႂ်ယွၼ်ႉသူၼႆႉ ယွၼ်ႉဢၢႆႈႁၢႆႉၸိူဝ်းၼႆႉၼႆႉ ဢၢႆႈႁၢႆႉဢမ်ႇလွင်ႈလႆႈတႃၼႆႉ ပေႃးသူႁၢႆႉမိူဝ်းယူႇမိူင်းတႆးဝၼ်းၼၼ်ႉ လွႆတႆးလႅင်းၼၼ်ႉ မႅၼ်ႈႁႆးၼၼ်ႉ မိူဝ်းႁဵတ်းႁႂ်ႈသိုၵ်းတႆး တိုၵ်းမႃးၼႆႉ ႁၢႆႉၵေႃႈ မိူဝ်းတင်ႈမူႇတင်ႈၸုမ်းၵေႃႈ သူၵေႃႈလႆႈ ပေႃးဢမ်ႇၶႂ်ႈသိုၵ်းတႆးၵေႃႈ ယႃႇမႃးတင်ႈၼႂ်းမိူင်းပိူၼ်ႈ မၼ်းမီးလွင်ႈသင် ယူႇတႂ်ႈပႃႇတိၼ်ပိူၼ်ႈမိူဝ်းၼႆႉ ပေႃးယွၼ်ႉပေႃႈမႄႈပီႈၼွင်ႉသူၵေႃႈ တေၼၢႆးၺႃးပႃးၼၼ်ႉ ဢၼ်သူႁဵတ်းယူႇၸိူဝ်းၼၼ်ႉၼႆႉ ပေႃႈမႄႈပီႈၼွင်ႉၵေႃႈ တေၺႃးပႃး ပိူၼ်ႈတေၽဵဝ်ႈပႅတ်ႈမူတ်းယဝ်ႉၼႆႉ ပေႃႈပီႈၼွင်ႉပိူၼ်ႈ တေလိုပ်ႈဢွၵ်ႇမူတ်းမူတ်းယဝ်ႉ ၵေႃႈထိင်းလုၵ်ႈထိင်းလၢၼ် ဢသင်ပႆႇထိုင်သၢဝ်း ပိူၼ်ႈတေၶိုင်ပၢင်ၵုမ် မိူၼ်မိူဝ်ႈၼႆႉ ၶၢဝ်းတၢင်းသွင်သၢမ်ဝၼ်းၼႆႉ ပိူၼ်ႈဝႃႈၼႃႇ ပိူၼ်ႈတေၽဵဝ်ႈၸဵင်ႇၸဵင်ႇ ပဵၼ်လွၼ်ႉၸိူင်ႉၼၼ်ၼႆႉ ၵၢင်ၶမ်ႈၶိုၼ်းၵေႃႈ ၸိူဝ်းဢၼ်ႁဵတ်းၵၢၼ်ႁဵတ်းငၢၼ်း လိူၵ်ႈၶမ်ႈလႄႈၵေႃႈ ၾၢင်ႉသတိၵႂႃႇ ဝၼ်းမိူဝ်ႈၼႆႉ ၼႆႉၼႃႇ တူၺ်းၼႆႉ ၸိုဝ်ႈသဵင်လႅဝ်မူတ်းၼႃႇ ဝၼ်းမိူဝ်ႈၼႆႉ မၼ်းလီပဵၼ်ၸိူင်ႉၼႆ မိူဝ်ႈဝႃးၼႆႉ ၶႃႈလၢတ်ႈၵႂႃႇၼၼ်ႉ ပႆႇတၼ်းႁိုင်ၼႆႉ မႃးမိူဝ်ႈၼႆႉၵေႃႈ ပတ်ႉထႅင်ႈ တႅင်းတၢႆဝႆႉၼႆႉ မၼ်းလီႁဵတ်းဢဝ်ၸိူင်ႉၼႆ ႁဵတ်းဢဝ်ႁင်းၵျႃႉ ပိူၼ်ႈဢၢမ်းသူလူး ယွၼ်ႉၼၼ် ပေႃႈမႄႈပီႈၼွင်ႉသူ တေၼင်ႇ ပိူၼ်ႈတေၸင်းပႃး ပေႃႈမႄႈပီႈၼွင်ႉသူထႅင်ႈ ပီႈၼွင်ႉသူ တေမႆႈႁူဝ်မႆႈၸႂ် ပိူၼ်ႈၺွပ်းပႃးၶဝ်ထႅင်ႈ မႃးလႆႈ တူၺ်း ပေႃးဢမ်ႇတူၺ်းသူၼႃႇ လွၼ်ႉမၼ်းလီႁဵတ်းၸိူင်ႉၼႆ ပေႃးႁၢႆႉမၼ်းလူဝ်ႇယူႇမိူင်းၼႆႉ ယူႇမိူင်းပိူၼ်ႈ မိူဝ်းယူႇမိူင်းပိူၼ်ႈၼႃႇ ယူႇမိူင်းတႆးပုၼ်ႉ ဢၼ်ၼၼ်ႉ ပိူၼ်ႈလူဝ်ႇၵူၼ်းႁၢႆႉၼၼ်ႉၼႃႇ ၵူၼ်းႁၢႆႉ ၵူၼ်းၵျႃႉ ၵူၼ်းၶႅၼ်ႇ ပိူၼ်ႈလူဝ်ႇၼႃႇ ပေႃးႁၢႆႉ လူဝ်ႇမိူဝ်းႁႅမ်မၢၼ်ႈၼၼ်ႉ မၢၼ်ႈယူႇမိူင်းႁဝ်းပုၼ်ႉ မိူဝ်း ပေႃးမီးၵူၼ်းႁၢႆႉမိူၼ်သူ မိူဝ်းယူႇမိူင်းတႆးလႆႈ မိူင်းတႆးလႆႈတဵမ်လႄႈ မႃးႁၢႆႉလွင်ႈလႆႈတႃ ၽၢၵ်ႇထိုင်ဢိၼ်ႇ ပေႃႈမႄႈပီႈၼွင်ႉဢႃႈ ပဵၼ်မီးလုၵ်ႈမီးလၢၼ်သူပႃးၼၼ်ႉဢႃႈ သွၼ်လုၵ်ႈသွၼ်လၢၼ်သူၽွင်ႈ ၸိူင်ႉၼႆ ယႃႇႁႂ်ႈမၼ်းပဵၼ် ယႃႇႁႂ်ႈမၼ်းလႆႈပဵၼ်ၸိူင်ႉၼႆ ထႅင်ႈ မၼ်းလႃႈ ၶၢဝ်းတၢင်းလိူၼ်ၼႆႉၵေႃႈ မၼ်းၼမ်ၼႃႇ ၶၢဝ်ႇၼႆႉ လွင်ႈၸိူင်ႉၼႆလၢႆၼႃႇ လွင်ႈႁဵတ်းႁႂ်ႈပိူၼ်ႈၸင်းတႆးၶိုၼ်ႈမႃးထႅင်ႈတင်းၼမ် ၵူၼ်းမႃးႁဵတ်းၵၢၼ်ႁဵတ်းငၢၼ်းၸိူင်ႉၼႆ ဢၼ်မၢင်ၵေႃႉပိူၼ်ႈၼႆႉ လႆႈဝတ်းထႆးလႆႈၸိူင်ႉၼႆ ပိူၼ်ႈပၼ်မႃးၼႆႉ ပိူၼ်ႈၵိုတ်းပႅတ်ႈမူတ်းဢႃႈ ပေႃးမိူဝ်ႈၼႆႉ တေၼႃႇမူတ်းဢႃႈ မုၼ်ၸဝ်ႈမုၼ်ၸၢင်း ပဵၼ်သင်ႇၶႃႇရႁၢၼ်း ပိူၼ်ႈတိုၵ်ႉ တေပႅင်းသၼ်ၶျၢတ်ႈ တေ လႆႈဝတ်းဝႂ်ထႆးၸိူင်ႉၼႆ ပိူၼ်ႈၼႆႉၵိုတ်းပဵၼ်သဵင်ႈဢႃႈ ပေႃးပဵၼ်ၵဵဝ်ႇၵပ်းတႆးၼႆႉၼႃႇ မၼ်းပဵၼ်ၸိူင်ႉၼႆ မၼ်းတေၼႃႇမႃးမူတ်း လွၼ်ႉယူႇၸၢႆးလႅၼ် ပိူၼ်ႈႁဵတ်းလိၵ်ႈႁဵတ်းလိၼ် မႃးၵေႃႈႁဵတ်းလိၵ်ႈၶႅၼ်ႇၶႅၼ်ႇၸိူင်ႉၼႆ ပိူၼ်ႈၼႆႉၵိုတ်းပဵၼ်သဵင်ႈမူတ်းဢႃႈ မၼ်းတေၼႃႇမၼ်းမူတ်းဢႃႈ ယွၼ်ႉပိူဝ်ႈၵုမ်ႇ ဢၢႆႈ ယွၼ်ႉပိူဝ်ႈဢၢႆႈႁၢႆႉၸိူင်ႉၼႆ ဢၢႆႈႁၢႆႉဢၼ် မႃးၵေႃႈၵျႃႉမိူဝ်းၶႅၼ်ႇဝႃႈၼၼ်ႉၼႃႇ လမ်းပၼ်းလမ်းတႅင်းဢႃႈ တူၺ်းၼႃႈဝႆႉၼႃႇ ႁႃၽိတ်းပိူၼ်ႈ ပိူၼ်ႈႁွင်ႉၵူၼ်းႁၢႆႉ ပိူၼ်ႈႁွင်ႉၵူၼ်းပႅတ်ႈလၢႆ ႁၢႆႉပႅတ်ႈလၢႆ။ ပေႃးႁၢႆႉမႃးယူႇမိူင်းတႆးပုၼ်ႉ ၽၢၵ်ႇထိုင်ပီႈထိုင်ၼွင်ႉၼႆႉ ၸိူင်ႉၼႆ လီႁဵတ်း လီႁႂ်ႈမၼ်းပဵၼ်ၸိူင်ႉၼႆ။ လၢႆပွၵ်ႈလၢႆၵမ်းၼႃႇယဝ်ႉၼႆႉ ပေႃးမိူၼ်ၼၼ်ၼႆႉ ပိူၼ်ႈပဵၼ်ႁိုဝ်မႃးၼႃႇၼႆႉ ၸိုဝ်ႈသဵင်လႅဝ်မူတ်းယဝ်ႉၼႆႉ ပေႃးမိူၼ်ၼၼ်ၼႆႉ တီႈသဵင်တႆးဝႃႈၼႆႉ မိူၼ်ၸိူင်ႉၼႆၶႃႈ။ တႆးႁဝ်းၼႆႉ မိူဝ်ႈၼႆႉ ၸၢင်ႈႁၢႆႉမၼ်းလွင်ႈလႆႈတႃၼႆႉ မေႃၼႃႇ။ ပေႃးႁၢႆႉမိူဝ်းဢဝ်မိူင်း ဢၢႆႈ မိူဝ်းပဵၼ်သိုၵ်းၼုၼ်ႉ မိူဝ်းသိုၵ်းပုၼ်ႉ ၼႆႉ ဢၼ်ၼႆႉလၢႆလၢႆၼႆႉ တူၺ်းၼႃႈႁဝ်းဝႆႉလီလီလႄႈ ၵူၼ်းႁၢႆႉ ႁၢႆႉပဵၼ်လၢႆ ၵေႃႈမႆႈတႄႉ ပိူၼ်ႈၼႆႉ ပွင်မၼ်းၼႆႉ ပိူင်ပွင်မၼ်းၼႆႉ ပိူၼ်ႈၼႆႉ ဢွၵ်ႇမၢႆလမ်ဢဝ်ၼႆႉ ပိူၼ်ႈၼႆႉ တွၵ်ႇၸုမ်ႈမၢႆလမ်ဝႆႉ ပိူၼ်ႈပၼ်ၶဝ်ႈမိူင်းထႆးယဝ်ႉ ၵိုတ်းပႅတ်ႈယဝ်ႉ။ ပေႃႈမႄႈပီႈၼွင်ႉၵေႃႈ လႆႈၺႃးပႃးၵႂႃႇၼႆ ႁဵတ်းမႃးၼႆႉ ဝႃႈသၢၵ်ႈပႆႇထိုင် 20 ၼႃႇ။ ပိူၼ်ႈဢဝ်ပေႃႈ ပိူၼ်ႈဢဝ်ၼွင်ႉ ဝႃႈသၢၵ်ႈထိုင်လဵဝ် ပႆႇပူၼ်ႉ 18 ၸိူဝ်းၼႆႉ ပိူၼ်ႈၺႃးပႃး ပေႃႈမႄႈပီႈၼွင်ႉ။ ၽၢၵ်ႇၼိုင်ႈ တႆး ၸိူဝ်ႉၶိူဝ်းတႆး မၢင်ၵေႃႉ လႆႈမႃးယႂ်ႇမိူင်းၼႆႉၼႃႇ ၵမ်ႈပႃႈၼမ်။ ဢၼ်မႃးတင်ႈၵႅင်ႈတႄႉၼႆႉ တေပဵၼ်လွၼ်ႉဢၼ်ဢိတ်းလႄႈ မႃးႁဵတ်းယူႇမိူင်းၼႆႉ ၸႂ်ႉဝတ်ႉ 10 ပီႁႃႉ ၸႂ်ႉဝတ်ႉၶဵဝ်ၶွပ်ႇလႅင်ႁႃႉ မၢင်ၵေႃႉ လႆႈဝတ်ႉထႆးၽွင်ႈႁႃႉၼႆ မႃးယူႇၸွမ်းၵုမ်ႇၸွမ်းၵႅင်ႈ ပဵၼ်မၢင်ၵေႃႉ တိုၵ်ႉ ႁိုဝ်ၵေႃႈဢမ်ႇႁူႉလွင်ႈၼၼ်ႉလႄႈ တူၺ်းမႃးၵေႃႈ မႃးႁႃယႂ်ႇမိူင်းၼႆႉၵေႃႈ ၵႂႃႇၸွမ်းတႆးၵေႃႉတႆးသႄႈ ပဵၼ်တင်ႈၵုမ်ႇတင်ႈယၢင်ႇၵၼ်မႃးၼႆႉ ၵမ်ႈပႃႈၼမ် တေပဵၼ်ၸိူင်ႉၼႆ ၵွပ်ႈပိူဝ်ႈဝႃႈ ပေႃႈမႄႈၵေႃႈ လူဝ်ႇလႆႈသွၼ်ဢဝ်မႃး ၵေႃႈမႃးယူႇၸွမ်းပီႈၸွမ်းၼွင်ႉၵၼ်ၶႃႈၼႃႇ။ ဢဝ်ပီႈဢဝ်ၼွင်ႉ မႆႈၸႂ်ၺႃးပႃး ပွင်ႇဝႃႈၼၼ်ၼႃႇ။ မၼ်းတေပဵၼ်ၶႃႈၼႃႇ။ ၸိူင်ႉၼႆၼႆႉ ပွင်ႇဝႃႈၼၼ်ၼႃႇ မၼ်းသုၵ်ႉယုင်ႈမူတ်းလႄႈၼႃႇ ပွင်ႇဝႃႈၼၼ်ၼႃႇ။ ၶၢဝ်ႇမၼ်းဢွၵ်ႇၵူႈၶျွင်ႈၼႃႇ တေႃႈလဵဝ်ၼႃႇ။ ဢွၵ်ႇၵူႈတီႈၼႆႉ တေႃႈလဵဝ်ၼႃႇ။ ဢွၵ်ႇၶျဵင်းမႆႇၼိဝ်းဝႃႈ ၶၢဝ်ႇၼင်ႇ ၵဵဝ်ႇၵပ်းၶျဵင်းမႆႇၼိဝ်း ၵဵဝ်ႇၵပ်းၶၢဝ်ႇဢမရိၼ်းဝႃႈ ၶၢဝ်ႇသူတ်းဝႃႈ ၶၢဝ်ႇယၢင်ႇလၢႆလၢႆ ႁူႉဢွၵ်ႇၵူႈၶျွင်ႈ တေႃႈလဵဝ်ၼၼ်ႉၼႃႇ။ ၼႆႉ ၸိုဝ်ႈသဵင်ၼဝ်ႈမူတ်း။ ၽၢၵ်ႇထိုင်ပီႈၼွင်ႉတႆးၼိုင်ႈ ယႃႇပေႁႂ်ႈပဵၼ်ၸိူင်ႉၼႆၶႃႈ။ မႂ်ႇသုင်ၶႃႈ။